ၶႃႈ။ ဝၼ်းႁဝ်းလၢတ်ႈၵၼ်ဝႆႉ တေၶိုၼ်းမႃးလၢတ်ႈၼႄၵၼ်လွင်ႈ TCP/IP ၼႆႉၶႃႈၼေႃႈ။ ၼႂ်း TCP/IP ၼႆႉၵေႃႈ မၼ်းမီးတႄႉတႄႉၶႃႈၼႃႇ၊ မၼ်းတေပဵၼ် ၸိူင်ႉၶႃႈသပ်းလႅင်းၵၼ်ၼႆႉၶႃႈ။ ယၢင်ႇဢၼ်ပဵၼ် 10.10.1 ၼႃႇ ၸိူဝ်းၼႆႉၼႆႉ မၼ်းတေပဵၼ်ၶဝ်ၸိူဝ်းၼႆႉၵႂႃႇၼႆႉၵေႃႈ မၼ်းၵေႃႈဢမ်ႇပေႉပဵၼ်ႁၢင်ႈတႄႉတႄႉ။ ၵူၺ်းၵႃႈ IP ၸိူဝ်းၼႆႉ ၼိုင်ႈၵရုပ်ႉဢၼ်ၼႆႉၶႃႈၼႃႇ၊ ၼိုင်ႈၵရုပ်ႉဢၼ်ၼႆႉ ၶဝ်လႆႈႁွင်ႉဝႃႈၼိုင်ႈ ပေႃးၼိုင်ႈၵရုပ်ႉၼႆႉ ၶဝ်ႁွင်ႉဝႃႈ ဝၼ်း OCET ၼႃႇ၊ ဢဝ်ထႅင်ႈ ၼိုင်ႈဢၼ်ၼႆႉၼႆႉၶႃႈၼႃႇ၊ ၶဝ်ႁွင်ႉဝႃႈ ဢၼ်ၼႆႉၶႃႈ၊ ၸိူင်ႉဢၼ်ၼႆႉၵေႃႈ ၶဝ်ႁွင်ႉဝႃႈ ဝၼ်း OCETC ဝၼ်း ဢဝ်ထႅင်ႈ ၶဝ်ႁွင်ႉဝႃႈၼႆၶႃႈ။ ဢၼ်ၼႆႉၵေႃႈ မိူၼ်ၵၼ်ၶႃႈ။ ပေႃးၼၼ်ၼႆ IP တင်းမူတ်းၼႆႉ တေမီးၵႃႈလႂ်ၼႆႉ တေမီး ၾူဝ်း ဢွၵ်ႉတႅတ်ႉ ၶႃႈၼႃႇ။ ၼိုင်ႈႁွၵ်ႈ 192.168.0.1 ၼႆႉၼႃႇ မၼ်းတေမီး ၾူဝ်း ဢွၵ်ႉတႅတ်ႉ ၶႃႈၼႃႇ။ ၵႃႈၼႆႉၼိုင်ႈ ၵႃႈၼႆႉသွင် ၵႃႈၼႆႉသၢမ် ၵႃႈၼႆႉသီႇ ၼႆၶႃႈ။ ၼႆႉ ၵမ်းၼႆႉၶႃႈ လႆႈၶိုၼ်းမႃးၶွႆႈၼႄ မႃးၸႅၵ်ႇၼႄၶႃႈၼေႃႈ။ မႃးၸႅၵ်ႇၼႄဝႃႈ ဢၼ်လႂ် ႁူတ်ႉၼမ် ဢၼ်ၼႂ်းဝၵ်ႉၼမ် ဢၼ်တီႈၼႆႈၶႃႈၼႃႇ။ ၼႆႉၶႃႈ လႆႈမႃးၸႅၵ်ႇၼႄ ၼႆႉ ၼႆႉ ဢူဝ်ႇၶေႇ ၼႆႉ လႆႈၽႅတ်ႈပႅတ်ႈၵမ်းၶႃႈၼေႃႈ။ ၼႂ်း IP ၼိုင်ႈဢၼ်ၼႆႉ ပေႃးၼႂ်း ၶလၢတ်ႉ A ၼႂ်း ၶလၢတ်ႉ A ၼႆႉ မၼ်းတေမီး 12126 ၶႃႈလႄႈၼေႃႈ။ 12126 ၼႆႉ ဢၼ်လႂ်တေၼမ်ၶႃႈ ၼႂ်း ၶလၢတ်ႉ A ၼႆႉၼႃႇ။ ႁူတ်ႉ မၼ်းတေမီး ႁူတ်ႉ လႄႈ ၼႅတ်ႉဝိူၵ်ႉ ၼႃႇ။ မၼ်းတေမီး ႁူတ်ႉ လႄႈ ၼႅတ်ႉဝိူၵ်ႉ ၵမ်းၶႃႈ။ မၼ်းတေမီး ႁူတ်ႉ လႄႈ ၼႅတ်ႉဝိူၵ်ႉ ပုင်ႇၸၢမ်ၶႃႈ တေႁဵတ်းၼႄဢၼ်ၼႃႇ။ ၼႂ်း ၶလၢတ်ႉ A ၼႆႉ မၼ်းမီး 1 တေႃႇထိုင် 126 ပုၼ်ႉၼႃႇၼေႃႈ။ 126 ၼႆႉၶႃႈ တေႁဵတ်းၼႄဝႃႈ 1.0.0.1 ၼႆၵေႃႈလႆႈၶႃႈၼႃႇ။ ဢမ်ႇၼၼ်ၵေႃႈ ၶႂ်ႈႁဵတ်း 10.10.10.1 ၼႆၵေႃႈလႆႈၶႃႈၼႃႇ။ ၵွပ်ႈၼၼ် မၼ်းတေ 1 တေႃႇထိုင် 126 ၶႃႈၼႃႇ။ တီႈတိူၵ်ႈတိူၵ်ႈ တီႈသုတ်းသုတ်းၼႆႉ မၼ်းတေလႆႈထိုင် 126 ၸုတ်ႇ ၶိုၼ်ႈမႃးႁႅင်း 255.255.1 ၼႆႉ မၼ်းတေလႆႈထိုင်ၵၼ်ၼႆၵမ်းလဵဝ်ၼႃႇ တီႈတိူၵ်ႈတိူၵ်ႈၼႃႇ။ ဢေႃႈ ၵမ်းၼၼ်ႉ ဢၼ်ၼႆႉၼႆႉ ဢၼ်ၼႆႉပဵၼ်ၼႅတ်ႉဝိူၵ်ႉၼႃႇ။ ဢၼ်ၼႆႉပဵၼ်ၼႅတ်ႉဝိူၵ်ႉၼႃႇ၊ ဢၼ်ၼႆႉပဵၼ်ႁူတ်ႉၼႃႇ၊ ဢၼ်ၼႆႉပဵၼ်ႁူတ်ႉ။ ဢၼ်ၼႆႉၼႆႉ မၼ်းၵဵဝ်ႇၵပ်းပႅတ်ႈၶႂၢမ်းဝႆႉယဝ်ႉၶႃႈ ၼႂ်းၵၼၢၼ်းသၢမ်တူဝ်ၼႃႇ၊ ၼႂ်းၵၼၢၼ်းသၢမ်တူဝ် မိူၼ်ၸိူင်ႉ ပေႃးႁဝ်းၸႂ်ႉ မႃးၸႂ်ႉၼႂ်းၶလၢတ်ႉ A ၼႆႉ ပွင်ႇဝႃႈ မၼ်းၶႂ်ႈမၢႆထိုင်ဝႃႈ ၼႅတ်ႉဝိူၵ်ႉမၼ်းၼႆႉ မီး ဝၼ်း ဢွၵ်ႉတႅတ်ႉ ၼၼ်ႉၼႃႇ။ လိူဝ်သၢမ်ဢၼ်ၼၼ်ႉ တေပဵၼ်ဢၼ်ၼႆႉၵႂႃႇပႅတ်ႈ တေပဵၼ်ႁူတ်ႉၵႂႃႇပႅတ်ႈ။ ႁူတ်ႉဢၼ်ဝႃႈၼႆႉ မၼ်းမၢႆထိုင်ၶႂၢမ်းၶႃႈ။ ဢၼ်ပဵၼ်ႁူတ်ႉၼႆႉ မၼ်းမၢႆထိုင် ၶႂၢမ်းဢၼ်ႁဝ်းၶျႅၵ်ႉၼၼ်ႉၼႃႇ၊ ဢမ်ႇၼၼ်ၵေႃႈ ရဝ်ႇတႃႇဢၼ်ႁဝ်းၶျႅၵ်ႉၼၼ်ႉၼႃႇ၊ ဢမ်ႇၼၼ်ၵေႃႈ သိတ်ႉဢၼ်ႁဝ်းၶျႅၵ်ႉၼၼ်ႉၼႃႇ၊ ဢမ်ႇၼၼ်ၵေႃႈ CCTV ဢၼ်ႁဝ်းတင်ႈၼၼ်ႉၼႃႇ၊ ၼႆႉမၼ်းပဵၼ်ႁူတ်ႉမူတ်းယဝ်ႉၼႃႇ။ ဢၼ်ၼၼ်ႉၼႆႉ ဢၼ်လႂ်ပဵၼ် IP ၶႃႈ။ ဢၼ်ၼႆႉၼႆႉပဵၼ်ၼႅတ်ႉဝိူၵ်ႉၶႃႈ။ ပေႃးဢၼ်ၼၼ်ႉၼႆႉ ႁူတ်ႉၼႆႉ ႁဝ်းၸႂ်ႉလႆႈၼမ်ၼမ်ၼၼ်ႉၶႃႈ။ ပေႃးၸႂ်ႉၶလၢတ်ႉ A ၼႆႉ ႁူတ်ႉတေၸႂ်ႉလႆႈၵႃႈႁိုဝ်ၼႆ ၵႃႈၼႆႉၵေႃႈ 255 လုၵ်ႈၼၼ်ႉၶႃႈၼေႃႈ။ ၼႆႉ 255 လုၵ်ႈ၊ ၼႆႉၵေႃႈ 255 လုၵ်ႈ၊ ဢၼ်ၼႆႉၵေႃႈ 254။ တင်းမူတ်းတေမီးၵႃႈ ဢၼ်ၼႆႉ 200 ၼႆႉ 200 ပၢႆ ၼႆႉ 200 ပၢႆ။ ဢေႃႈ ႁူတ်ႉတေၸႂ်ႉလႆႈၼမ်ၼမ်ၼႃႇၼေႃႈ။ မၼ်းပေႃးႁဝ်းၶႂ်ႈၸႂ်ႉၶႂၢမ်းမွၵ်ႈႁူဝ်ႁဵင် မၼ်းၸိူင်ႉၼႆ ႁဝ်းမႃးၸႂ်ႉၼႂ်းၶႂၢမ်းဢၼ်ၼႆႉၵေႃႈလႆႈ။ ထႅင်ႈဢၼ် ၶလၢတ်ႉ B ၶႃႈၼေႃႈ။ ၶလၢတ်ႉ B ၼႆႉ ဢၼ်ႁူတ်ႉလဵဝ်ၼိုင်ႈၶႃႈ။ ၼႂ်းၶလၢတ်ႉ B ၼႆႉ တေမီး 128 191 ၼႆၶႃႈၼႃႇ။ ဢၼ်ၼႆႉၶႃႈ ပုင်ႇၸၢမ်ၶႃႈၼေႃႈ။ 128. 10.10.1 ၼႆႉ ပေႃးပဵၼ်ဢၼ်ၼႆႉ ၶၢဝ်ႇၽဵင်ႇၵၼ်ၶႃႈ။ မိူၼ်ၼင်ႇဢၼ်ၼႆႉ ၼႅတ်ႉဝိူၵ်ႉ ပဵၼ်သွင်တူဝ်ၶႃႈၼေႃႈ။ ၼႅတ်ႉဝိူၵ်ႉ ဢၼ်ၼႆႉပဵၼ်ႁူတ်ႉၶႃႈ။ ပွင်ႇဝႃႈ ႁူတ်ႉၼႆႉ မၼ်းၸႂ်ႉလႆႈသွင်ဢွပ်ႉၸႅၵ်ႉၼႆၶႃႈၼႃႇ။ ႁူတ်ႉၼႆႉ ပေႃးႁူတ်ႉၸႂ်ႉလႆႈသွင်ဢွပ်ႉၸႅၵ်ႉၵေႃႈ မၼ်းပဵၼ် 255 သွင်ဢၼ်ပွင်ႇၵၼ်တူၺ်းၶႃႈ။ 255 သွင်ဢၼ်ပွင်ႇၵၼ်တူၺ်း။ ၵႂၢမ်းၼႆႉ လုၵ်ႈၵႂၢမ်းတီႈလႂ်ၵေႃႈၼႆႉ မၼ်းလႆႈဢွၵ်ႇၵၼ်ၼၼ်ႉၼႃႇ။ မိူၼ်ၼင်ႇၵႃႈၼႆႉၵေႃႈ တေမီး 255 ၼၼ်ႉၼႃႇ။ ၵႃႈၼႆႉတေမီး မၼ်းဢဝ်လႆႈ 255 မၼ်းတေဢဝ်လႆႈ 254 ၼႆၼႃႇ။ ဢၼ်ၼႆႉ ႁူတ်ႉၼႆႉ တေၸႂ်ႉလႆႈသွင်ဢွပ်ႉၸႅၵ်ႉ၊ ဢၼ်ၼႆႉ ၼႅတ်ႉဝိူၵ်ႉၵေႃႈ သွင်ဢွပ်ႉၸႅၵ်ႉၼႆႉ ၶိုင်ႈၵၼ်ၼႃႇ။ ယဝ်ႉ ၶလၢတ်ႉ B ဢေႃႈ ၶလၢတ်ႉ C ၶႃႈၼႃႇ။ ၶလၢတ်ႉ C ၼႆႉ မၼ်းတေမီး 192 234 ၶႃႈ။ ဢၼ်ၼႆႉၶႃႈ မၼ်းဢဝ် ဢၼ်ႁူတ်ႉၼႆႉၼိုင်ႈၼႆႉၶႃႈ 192.168.0.1 ၵေႃႈလီ။ ဢၼ်ၼၼ်ႉၼႆႉ သၢမ် ဢၼ်ၼၼ်ႉၼႆႉ ပဵၼ်ၼႅတ်ႉဝိူၵ်ႉၶႃႈ။ တေပဵၼ်ၼႅတ်ႉဝိူၵ်ႉ ဢၼ်ၼႆႉပဵၼ်ႁူတ်ႉၶႃႈ။ ပေႃးၵႂၢမ်း A ၼႆႉ ႁၢမ်ႈၼမ် ၵႂၢမ်းၶျႅၵ်ႉၵၼ်ယူဝ်းယူဝ်းၼႆႉ ပိူၼ်ႈၵေႃႈၸႂ်ႉၼႂ်းၶလၢတ်ႉ C ၼႆႉၶႃႈ။ ယၢင်ႇၼႂ်းႁူတ်ႉၼႆႉ မၼ်းပႃးဢၼ်လဵဝ်ၼႃႇ မၼ်းဢမ်ႇလႆႈသုၵ်ႉသၵ်ႉၼႃႇ။ ပေႃးၵႂၢမ်းၼမ်ၼႆႉ ပႃးဢၼ်လဵဝ် မၼ်းလႆႈ 254 တူဝ်ၼႃႇ 254 တူဝ် ပေႃးၶဵဝ်ႈပႅတ်ႈ ရၢဝ်ႇၵႃႇ ဢၼ်သုၺ်ႇဢၼ်ၼႃႇ ၸိူဝ်းၼႆႉၵေႃႈ တေပဵၼ် 253 ၼႃႇ။ ၵႂၢမ်းၼႆႉ 253 ၼႆႉၵေႃႈ သဵင်ၶႅင်မၼ်း လႆႈၸဵၵ်ႉလႆႈၼႃႇ။ ဢၼ်ၼႆႉၼႆႉ ဢေႃႈၶႃႈ ဢၼ်ပိူၼ်ႈၸႂ်ႉၼမ်ၼမ်ၼႆႉ ပဵၼ်ၼႆၼႆၶႃႈၼႃႇ။ ၵမ်းၼႆႉ တေၶိုၼ်းမႃးလၢတ်ႈၼႄၶႃႈ ၼႂ်းတီႈဝႃႈ ၼႂ်းတီႈဝႃႈ ၼႂ်းဢီးဝႃႈ ၸိူဝ်းၼႆႉတႄႉ မၼ်းပဵၼ် ၼႂ်းၶူင်းၵၢၼ် ဢၼ်ပဵၼ် မႃႇတီႇၵႅတ်ႉၶဝ် ယၢင်ႇၶဝ်ၸိူဝ်းၼႆႉ ၶဝ်ၸႂ်ႉၼၼ်ႉၼႃႇ။ မၼ်းၸင်ႇပဵၼ် ၶွမ်ႇမိဝ်ႇၼီႇၶေးသျိၼ်း ၼမ်ၼမ် ၶဝ်ၸႂ်ႉ ၶဝ်လႆႈၸႂ်ႉမႃးၸိူဝ်းၼၼ်ႉပႅတ်ႈယဝ်ႉ။ ၼႂ်းၼၼ်ႉလႄႈ မႃးပႆႇသပ်းလႅင်းၼႄၼႃႇ။ ၵမ်းၼႆႉ ႁဝ်းလႆႈၶိုၼ်းမႃးတူၺ်း မၼ်းႁိုဝ်ႁဵတ်းၵၢၼ်ဝႆႉၶႃႈၼႃႇၼေႃႈ။ မၼ်းၸင်ႇဝႃႈ ဢၼ်ၼႆႉ ဢၼ်ႁဝ်းႁၼ်ၼႆႉ မၼ်းပဵၼ်ဢီႈသင် မၼ်းပဵၼ် ႁႅၵ်ႉသႃႇတႄႇသိမႄႇဝႆႉ။ ပေႃးဝႃႈ ပၢႆႇၼႃႇရီႇၼႆႉ မၼ်းလႆႈဢွၵ်ႇၸိူင်ႉႁိုဝ်ၼႆ ႁဝ်းမႃးၸႅၵ်ႇဝႆႉၼၼ်ႉၶႃႈၼေႃႈ။ မၼ်းၸင်ႇ 10.0 ၼႆႉ မၼ်းၸႂ်ႈဢၼ်ၽႃႇသႃႇၶႂၢမ်းတႄႉတႄႉ မၼ်းပဵၼ်ၽႃႇသႃႇႁႂ်ႈၵူၼ်းႁၼ်ဝႆႉၶႃႈ။ ပေႃးၽႃႇသႃႇၶႂၢမ်းတႄႉတႄႉ မၼ်းဢမ်ႇႁဵတ်းၵၢၼ်ၼႆ ႁဝ်းဢဝ်မႃးတူၺ်းၶႃႈၼေႃႈ။ ၵမ်းၼႆႉ ပေႃးမႃးလၢတ်ႈ ၼႅတ်ႉဝိူၵ်ႉ ၼႆၼႆႉ ၼႅတ်ႉဝိူၵ်ႉ ၼႆၼႆႉ မၼ်းႁဵတ်းၵၢၼ်ၸိူင်ႉႁိုဝ်လႄႈ မၼ်းတိုၵ်ႉပဵၼ်ၼႂ်း ၾိတ်ႉသီႇၵႄႇ ဢႅတ်ႉတရႅတ်ႉ ၼႆၶႃႈၼႃႇ။ ဢေႃႈ VSI physical address တိုၵ်ႉပဵၼ် physical address ၼႃႇ။ ဝႃႈလၢတ်ႈသိုဝ်ႈသိုဝ်ႈၵေႃႈ မၼ်းပဵၼ် MAC address ၼၼ်ႉၶႃႈၼႃႇ။ ပဵၼ် MAC address ၼႃႇ။ MAC address ၼႆႉ တေၵႂႃႇယၢမ်ႈႁၼ်ၵၼ်ၼႃႇ။ မိူၼ်ၸိူင်ႉဝႃႈ မၼ်းတေမီးႁူၵ်းဢၼ်ၼၼ်ႉၶႃႈၼေႃႈ။ ဢၼ်ပဵၼ်ဝႃႈ 0E ၶိုၼ်းမႄးၶိတ်ႇပၼ်ၸိူင်ႉၼၼ်ၼႆႉ၊ 09 မႄးၶိတ်ႇပၼ်ၸိူင်ႉၼႆၼႆႉ၊ ယဝ်ႉၵေႃႈ AB ၶိုၼ်းမႄးၶိတ်ႇၸိူင်ႉၼႆ၊ 0D ၶိုၼ်းမႄးၶိတ်ႇပၼ်ၸိူင်ႉၼႆ၊ ယဝ်ႉၵေႃႈ 01 ၶိုၼ်းၶိတ်ႇၸိူင်ႉၼႆ၊ ယဝ်ႉၵေႃႈ C3 ၸိူင်ႉၼႆ ဢၼ်ၵႆႉႁၼ်ၼႆႉၼႃႇၶႃႈ။ ၼႆႉၶဝ်ႁွင်ႉ MAC address ၼၼ်ႉၼႃႇ။ မၼ်းဢၼ်ၼႆႉၼႆႉ NIC Network Interface Network Interface Card ၼႃႇ။ ဢၼ်ၼႆႉၼႆႉ ပႃးဝႆႉၸွမ်းဢၼ်ၼႆႉၵူႈဢၼ်ၼႃႇ။ ပေႃးဝႃႈမၼ်းမီး Network Card ဢၼ်ၼႆႉ မၼ်းတိုၼ်းပႃးဝႆႉ MIC address ၼႆႉၵူႈဢၼ်ၶႃႈၼေႃႈ။ ဢမ်ႇၼၼ်ၵေႃႈ MAC ဢမ်ႇၼၼ်ၵေႃႈ physical address ၼႆႉၵူႈဢၼ်ၼႃႇ။ ဢၼ်ၼႆႉၼႆႉ network ၼေႃႈ၊ ဢၼ်ၼႆႉ network ပေႃး internet network ၼႃႇၼႆႉ ဢိၼ်ႇထႃႇၼႅတ်ႉဝိူၵ်ႉၼႆႉသမ်ႉ မၼ်းတေႁဵတ်းၵၢၼ်သမ်ႉ ဢၼ်ပဵၼ် လေႃႇၵျီႇၵႄႇၼႃႇ၊ ဢၼ်ၼႆႉပဵၼ် ၾီႇသီႇၵႄႇၼႃႇ၊ မိူၼ်ၵၼ်ၶႃႈ။ ဢၼ်ပဵၼ် ဢိၼ်ႇထႃႇၼႅတ်ႉဝိူၵ်ႉၼႆႉ မၼ်းႁဵတ်း လေႃႇၵျီႇၵႄႇၼႅတ်ႉဝိူၵ်ႉၶႃႈ၊ လေႃႇၵျီႇၵႄႇ ဢႅတ်ႉတရႅတ်ႉၼၼ်ႉၼႃႇ၊ ပဵၼ် လေႃႇၵျီႇၵႄႇ ဢႅတ်ႉတရႅတ်ႉ။ ဢၼ်ၼႆႉ မၼ်းပဵၼ်ဢီႈသင်လႃႇ၊ လေႃႇၵျီႇၵႄႇ ဢႅတ်ႉတရႅတ်ႉၼႆႉ ပဵၼ် IP ဢႅတ်ႉတရႅတ်ႉ။ ပဵၼ် IP ဢႅတ်ႉတရႅတ်ႉ ဝႆႉၼႃႇ။ ဢၼ်ၼႆႉၶႃႈ မၼ်းၸႂ်ႉၸွမ်း MAC ဢႅတ်ႉတရႅတ်ႉ ၼႅတ်ႉဝိူၵ်ႉၼႃႇ။ ဢၼ်ၼႆႉၶႃႈ မၼ်းပဵၼ် ဢိၼ်ႇထႃႇၼႅတ်ႉဝိူၵ်ႉၼႆႉ မၼ်းပဵၼ် လေႃႇၵျီႇၵႄႇ ဢႅတ်ႉတရႅတ်ႉၼႃႇ။ ပေႃးဝႃႈလၢတ်ႈသိုဝ်ႈသိုဝ်ႈၵေႃႈ ပဵၼ် IP ဢႅတ်ႉတရႅတ်ႉ ၼၼ်ႉၶႃႈၼႃႇ။ ဢူဝ်ႇၶေႇ ၵမ်းၼႆႉ ဢဝ်မႃးတူၺ်းၶႃႈၼႃႇ။ ဢၼ်မိူၼ်ၸိူင်ႉဝႃႈ ဢၼ်ၶဝ်ၶႂၢႆးၸိူင်ႉၼႆၼႃႇ မၼ်းမႃးၶႂၢႆးၸိူင်ႉႁိုဝ် ဢဝ်မႃးတူၺ်း။ မၼ်းၸင်ႇဝႃႈ 10.0.0.1 ဢၼ်ႁဝ်းႁၼ်ၼႆႉ မၼ်းပဵၼ် ႁႅၵ်ႉသႃႇၼေႃႈ၊ ႁႅၵ်ႉသႃႇ decimal ႁႅၵ်ႉသႃႇ တီႇသီႇမႄႇ မၼ်းပဵၼ် ႁႅၵ်ႉသႃႇ တီႇသီႇမႄႇ ၼမ်ႇပႃႇ ပဵၼ် ႁႅၵ်ႉသႃႇ တီႇသီႇမႄႇ ၼမ်ႇပႃႇၼေႃႈ။ ပေႃးဝႃႈပဵၼ် ပရၢႆႇမႃႇရီႇ ဢၼ်ပဵၼ် ပရၢႆႇမႃႇရီႇ ဢၼ်ၶႂၢမ်းၶဝ်ႁဵတ်းၵၢၼ်ၶႃႈ မၼ်းပဵၼ်ၵိုင်ႇႁိုဝ်ၼႃႇ၊ မၼ်းပဵၼ်ထႅင်ႈလၢႆးၶႃႈၼႃႇ။ ပၢႆႇၼႃႇရီႇ ၼမ်ႇပၢတ်ႉ ဢၼ်ၼႆႉ သမ်ႉတေပဵၼ်ထႅင်ႈမဵဝ်းၶႃႈၼႃႇ။ ဢၼ်ၼႆႉ ၼိုင်ႈတူဝ်ၼႆႉ တေမီး 8 ပိတ်ႉၶႃႈၼႃႇ၊ 8 ပိတ်ႉ။ မၼ်းၸင်ႇဝႃႈ 1 OCET C 1 ဢွပ်ႉၸႅၵ်ႉ ၸိူင်ႉႁဝ်းဝႃႈမိူဝ်ႈၵႆႈၶႃႈၼႃႇ။ ဢၼ်ၼႆႉၼႃႇ မၼ်းတေမီး 8 ပိတ်ႉၶႃႈၼႃႇ။ BITS မၼ်းတေမီး 8 ပိတ်ႉၶႃႈၼႃႇ။ ပေႃးဝႃႈသိုဝ်ႈသိုဝ်ႈၵေႃႈ ဢၼ်ၼၼ်ႉၼႃႇ ပေႃးဝႃႈပဵၼ် 10 ၼႆၼႆႉ ၶႃႈတေႁဵတ်းၼႂ်းတီႈပွင်ႇၶႃႈၼႃႇ။ 10 ၼႆႉ တေမီးၵႃႈႁိုဝ်ၼႆ 10 ၼႆႉ တေပဵၼ် 4 ပိတ်ႉၶႃႈၼႃႇၼေႃႈ။ 4 ပိတ်ႉၵေႃႈ တေပဵၼ် 1010 တွတ်ႉ ၼႆၼၼ်ႉၼႃႇ။ ပေႃးပဵၼ် 0 လၢႆလၢႆၵေႃႈ မၼ်းတေပဵၼ် 0 1 4 ပိတ်ႉၶႃႈၼေႃႈ။ ၵႃႈၼႆႉၵေႃႈ ဢၼ်ဝၼ်းၵေႃႈ တေပဵၼ်ၼႆၶႃႈၼႃႇ။ တိုၵ်ႉမီး 4 ပိတ်ႉ 4 ပိတ်ႉ ႁႂ်ႈႁၼ်ၼႃႇ။ ၵမ်းၼႆႉ မႃးၸႅၵ်ႇတူၺ်းၶႃႈၼႃႇ။ ၸႅၵ်ႇတူၺ်း ႁႅၵ်ႉသႃႇ တီႇသီႇမႄႇ လၢႆးပိူၼ်ႈၸႅၵ်ႇၼႃႇ။ ၼႆႉပဵၼ် ႁႅၵ်ႉသႃႇ တီႇသီႇမႄႇၼေႃႈ။ ၵမ်းၼႆႉပဵၼ် ပၢႆႇၼႃႇရီႇ ပၢႆႇၼႃႇရီႇ။ ပေႃးၵႃႈၼႆႉပဵၼ် 0 ၼႆ ၵႃႈၼႆႉမၼ်းတေပဵၼ် 0 သီႇတူဝ်ၶႃႈ။ ပဵၼ် 8 ပိတ်ႉၶႃႈၼႃႇၼေႃႈ။ ဢေႃႈ ပဵၼ် 4 ပိတ်ႉၶႃႈၼႃႇ။ 8 ပိတ်ႉ ၵမ်းၶႃႈၼႃႇ။ ဢူဝ်ႇၶေႇ ဢၼ်ပဵၼ် ႁႅၵ်ႉသႃႇၼႆႉ 0 ဢၼ်ပဵၼ် ပၢႆႇၼႃႇရီႇၼႆႉ မၼ်းတေပဵၼ် 0 သီႇတူဝ်။ ပေႃးဝႃႈၶႂ်ႈတႅမ်ႈတင်းပႅတ်ႇတူဝ်ၵေႃႈလႆႈၼႃႇ။ ၶၼၢတ်ႈၶႃႈလႄႈ ၶႃႈတေတႅမ်ႈပႅတ်ႈသီႇတူဝ်ဝႃႈ ပေႃးတႅမ်ႈပႅတ်ႇတူဝ်ၵေႃႈ တေပဵၼ် 0 0 0 0 ၼႆ တွင်းၵၼ်ၼႆၼေႃႈ။ ၼႆႉသီႇတူဝ် ၼႆႉသီႇတူဝ် ၼႆႉသီႇတူဝ်။ ၵေႃႈ တၢင်းဢၼ်ၼႆႉၼႆႉ ၶႃႈတေတႅမ်ႈဢဝ်ၶႃႈၼႆႉ ၶႃႈတေတႅမ်ႈယၢင်ႇၼႆၶႃႈ။ တၢင်းပၢႆၼႆႉၶႃႈၼႃႇ ၶွင်ၼၢင်းတေပိူင်ႈတၢင်းပၢႆၼႃႇၶႃႈ။ ပေႃးၼိုင်ႈၼႆႉ သမ်ႉပဵၼ် ၶႃႈတေတႅမ်ႈတၢင်းပၢႆၼႆႉၶႃႈၼႃႇ ၶႃႈတေတႅမ်ႈၼႆႉၶႃႈၼႃႇ 0 0 0 1 ၼႆၼႃႇၶႃႈၼႃႇ။ ပေႃးပဵၼ်သွင် မၼ်းပဵၼ် 0 0 1 0 ၼႆၼႃႇၶႃႈၼႃႇ။ ပေႃးပဵၼ်သွင် သၢမ်ၼႃႇ သၢမ်ၼႃႇ ပဵၼ် 0 0 1 1 ၼႆၼႃႇၶႃႈၼႃႇ။ ပေႃးသီႇ သီႇၼႃႇ ပဵၼ် 0 1 0 0 ၼႆၼႃႇၶႃႈၼႃႇ။ ၶႃႈတေတႅမ်ႈၼႄဝႆႉၼႃႇ တေႃႇထိုင် 15 ၼႃႇ။ ႁဵတ်းၵၢၼ်တေႃႇထိုင် 15 ၶႃႈတေတႅမ်ႈၼႄဝႆႉၵမ်း ၶႃႈၵိုတ်းဝႆႉၵမ်းၼႃႇ။ မၼ်းၵႅပ်ႈၶျႃႉယၢဝ်းၼႃႇ မၼ်းဢမ်ႇလီၼႃႇ ၼႆၶႃႈဝႃႈ။ ၵေႃႈ ၵႃႈမၢင်ၵေႃႉၼႆႉ တေႁွင်ႉၵႄႈပဵၼ် 10 ၼႆ မၢင်ၵေႃႉႁွင်ႉဝႃႈ ဢေႇ ၼႆၶႃႈၼႃႇ။ မၢင်ၵေႃႉ ဢေႇ ၼႆၵေႃႈႁွင်ႉ ၵႄႈ 11 ၼႆၶႃႈ။ 11 ၼႆႉ မၢင်ၵေႃႉႁွင်ႉ ပီႇ ၵေႃႈ သီႇ။ ၼႆႉပဵၼ် E ၼေႃႈ။ ၼႆႉပဵၼ် F ၼႆႉၶႃႈ။ မၢင်ၵေႃႉႁွင်ႉပိူင်ၼႆၶႃႈ၊ မၢင်ၵေႃႉႁွင်ႉ လႆႈ 10 ၼႆႉ ႁွင်ႉ A ၼႃႇ။ ၵေႃႈလီ 11 B 12 C 13 D ႁဵတ်းၼႆ ၶဝ်ႁွင်ႉႁဵတ်းၼႆၶႃႈ။ ၶႃႈ ၵမ်းၼႆႉ ဢဝ်မႃးၸႅၵ်ႇတူၺ်း ယၢင်ႇၼႆဢၢၼ်ႇၼေႃႈ။ မိူၼ်ၼင်ႇ ဝၼ်း မႃးၸႅၵ်ႇတူၺ်း ၵေႃႈပဵၼ်ၵၼ် မႃးၸႅၵ်ႇတူၺ်းၵၼ်ၼႆႉ ပဵၼ် 1.0.0.1 ၼႆၶႃႈၼေႃႈ။ ဢၼ်ၼႆႉၼႆႉ ဢၼ်မၼ်းပဵၼ်ၼႂ်း class A ၼႃႇ ၼႆႉ ပဵၼ်ၼႂ်း class A ၼၼ်ႉၼႃႇၼေႃႈ။ 1 ၼႆႉ တေပဵၼ်ၵႃႈႁႃႉ ၼၼ်ႉၼႃႇ 1 ၼႆႉ ဢဝ်ပဵၼ် 001 ၼၼ်ႉၼႃႇ ၼၼ်ႉၵေႃႈ ၼိုင်ႈ သွင် သၢမ် သီႇ ၼိုင်ႈ သွင် သၢမ် သီႇ ၼၼ်ႉၼႃႇ တေပဵၼ်ဢၼ်ၼႆႉၶႃႈၼႃႇ ၼႆႉၶႃႈ။ ပေႃး 0 ၼႆႉတႄႉၵေႃႈ မၼ်းၵေႃႈပဵၼ် 0 မူတ်းၼႃႇ မၼ်းယၢဝ်း ၼိုင်ႈ သွင် သၢမ် သီႇ ၼိုင်ႈ သွင် သၢမ် သီႇ ၵေႃႈၼႃႇ ၼိုင်ႈဢွၵ်ႇပႅတ်ႈၼႆႉ ႁဝ်းလၢတ်ႈၵၼ်ဝႃႈ တေမီး 8 ပိတ်ႉၼႆၼႃႇၼေႃႈ။ 8 ပိတ်ႉ ဢၼ်ပဵၼ် 8 တူဝ်ၼႃႇ။ 0 ၼႆႉၵေႃႈ ၼိုင်ႈ သွင် သၢမ် သီႇ ၼိုင်ႈ သွင် သၢမ် သီႇ ၼႆၼႃႇ။ 1 ၼႆႉၵေႃႈ ၼိုင်ႈ သွင် သၢမ် သီႇ ၼိုင်ႈ သွင် သၢမ် သီႇ ၼႆၼႃႇၼေႃႈ။ ဢၼ်ၼႆႉပဵၼ် one octet ဢၼ်ၼႆႉၵေႃႈပဵၼ် one octet ၼႆႉၵေႃႈပဵၼ် one octet ၼႆႉၵေႃႈပဵၼ် one octet။ သင်ဝႃႈႁဝ်းဢမ်ႇၸႂ်ႉ hexadecimal ၼင်ႇဝႃႈႁဵတ်းတူၺ်းၼၼ်ႉၼႃႇ မႃးၸႂ်ႉ binary ၸိူင်ႉၸၢၵ်ႈ ဢၼ်ၶွမ်ႇပိဝ်ႇတႃႇၶဝ်ႁၼ် ပဵၼ်ၽႃႇသႃႇၶွမ်ႇပိဝ်ႇတႃႇၶဝ်လႄႈဝႃႈၼၼ်ႉၼႃႇ။ ႁဝ်းၸႂ်ႉဢၼ်ၼႆႉၼႆတႄႉ ၵူတ်ႉၼႆႉ မၼ်းတေတွင်းယၢပ်ႇၼႃႇလႃႈၼႃႇ။ ၼၼ်ႉတိုၵ်ႉပဵၼ် 1 ၼႆႉၼႃႇ။ ပေႃးဝႃႈမိူၼ်ၼင်ႇႁဝ်းမႃး 192 ႁဝ်းၼႆႉ လီမူတ်းလႄႈၼႃႇ။ ပေႃးဝႃႈပဵၼ် မိူၼ်ၼင်ႇဢၼ်ၼႆႉ ၶႃႈတေၶိုၼ်းပျွင်းၼႄထႅင်ႈဢၼ်ၶႃႈၼေႃႈ။ ဢၼ်ၼၼ်ႉၼႆႉ ၶႃႈတေၽႅတ်ႈပႅတ်ႈၵမ်းၼေႃႈ။ ဢၼ်ၸိူဝ်းၼၼ်ႉၼႆႉ တေၽႅတ်ႈပႅတ်ႈၵမ်း။ ၸၢမ်းတူၺ်း 172 dot 72.10.10.1 ၼႆႉ မႃးပျွင်းၼႆႉၼႃႇ။ ပေႃး 172 ၼႆႉ မၼ်းတေပဵၼ် 10 10 ၶိုၼ်ႈပဵၼ် 1100 ၼႂ်းသီႇတူဝ် ၼႂ်းသီႇတူဝ်ၼႃႇ ပဵၼ် 8 ပိတ်ႉ။ ဢၼ်ပဵၼ် 10 ၼႆႉၶႃႈၼႃႇ 10 ၼႆႉ မိူဝ်ႈၵႆႈၵေႃႈ ႁဝ်းလၢတ်ႈၵႂႃႇၼႃႇၼေႃႈ ဢၼ်ပဵၼ် 0 ၼိုင်ႈ သွင် သၢမ် သီႇ ပေႃးၼႂ်းတီႈ 10 ၼႆႉ မၼ်းၼႆႉၵေႃႈၶိုဝ်း ပဵၼ် 10 10 ၼၼ်ႉၶႃႈၼႃႇ။ ၼိုင်ႈ သွင် သၢမ် သီႇ ၼိုင်ႈ သွင် သၢမ် သီႇ ဢၼ်ၼႆႉပဵၼ်ၼႆၶႃႈ။ ပေႃးဢၼ် 10 ၼႆႉၵေႃႈ တေႃႇ ၼိုင်ႈ သွင် သၢမ် သီႇ လႄႈၵေႃႈ 10 10 ၼၼ်ႉၼႃႇ။ ဢၼ်ၼႆႉၶႃႈ တေႃႇ ၼိုင်ႈ သွင် သၢမ် သီႇ ၼိုင်ႈ သွင် သၢမ် သီႇ ၼၼ်ႉၼႃႇ။ ပေႃးပဵၼ် 1 ၼႆႉ တေပဵၼ် 1 ၶႃႈၼေႃႈ။ မိူဝ်ႈၵႆႈ ဢၼ်ၶႃႈပဵၼ်ၼႆႉၼႃႇ ဢၼ်ၶႃႈပဵၼ်ၼႆႉၼႃႇ။ ဢူဝ်ႇၶေႇ ဢၼ်ၵမ်းၼႆႉလႄႈ ဢၼ်တေပွင်ႇၸႂ်ၶႃႈၼႃႇ။ ၵမ်းၼႆႉ ၶႃႈတေၶိုၼ်းၼႄပၼ် မိူၼ်ၼင်ႇ 172 ၶဝ်ဝႃႈ ပေႃးဢၼ်ပဵၼ်သင်ၼႆမႃး ဢမ်ႇတေႁိုဝ်လႃႇၼႆ ၶႃႈတေၶိုၼ်းတႅမ်ႈပၼ်ထႅင်ႈဢၼ်ၼႃႇ။ ဢၼ်ၶႃႈတႅမ်ႈပၼ်မိူဝ်ႈၵႆႈ ဢၼ်ပဵၼ် hexadecimal ၵေႃႈ ၸိူင်ႉၼၼ်ၵေႃႈ ဢွၼ်ၵၼ်တူၺ်းဝႆႉ ႁႂ်ႈလႆႈလႆႈၶႃႈၼႃႇ။ ဢူဝ်ႇၶေႇ ၵမ်းၶႃႈ တေတႅမ်ႈပၼ်ၼႆႉၼႃႇ၊ ၶႃႈတေတႅမ်ႈပၼ်ယဝ်ႉ ႁႂ်ႈၶိုၼ်း ပေႃးပဵၼ်ၵႅပ်ႈၸၢင်ႈၶႃႈ။ ၼႆႉၶႃႈၼႃႇ မိူဝ်ႈၵႆႈမၼ်းတိုၵ်ႉၵႂႃႇထိုင် 15 ၶႃႈၼေႃႈ။ ဢၼ်ၼႆႉၶႃႈ ၶိုၼ်းမႃးတေပၼ် 31 ၵႃႈ 31 ၵႃႈၼႆႉ မိူဝ်ႈၵႆႈၽၢႆႇၼႆႉ တိုၵ်ႉပဵၼ်သုၼ်လၢႆလၢႆၶႃႈၼႃႇၼေႃႈ။ ဝၼ်း 31 ၼႆႉ ၼႂ်းသုၼ်လၢႆလၢႆ မိူဝ်ႈၵႆႈၼႆႉ မိူဝ်ႈၵႆႈၼႆႉ ၵႃႈၼႆႉ တေမႃးဢဝ်ၼိုင်ႈပႅတ်ႈၶႃႈ။ ပေႃး 63 ၼႆႉ ၼႂ်းသုၼ်လၢႆလၢႆ မိူဝ်ႈၵႆႈမႃးဢဝ်ၼိုင်ႈ တီႈယူႇဢဝ်သွင်တူဝ်ၶႃႈ။ ပေႃး 127 ၼႆႉ မႃးဢဝ်သၢမ်တူဝ်ၶႃႈ။ ပေႃး 128 ၼႆႉ မႃးဢဝ်ပႅတ်ႈတင်းမူတ်းၼႆႉ လၢႆးၸဵၵ်ႇၸိူင်ႉၶႃႈၼႄမိူဝ်ႈၵႆႈၼၼ်ႉၼႃႇၼေႃႈ။ တၢင်းၼႆႉ တေမူတ်းၸႅၵ်ႇၵၼ်ၵူႈၵေႃႉၼႃႇ။ မၼ်းၸင်ႇဝႃႈ ပေႃးၶႂ်ႈၸႅၵ်ႇႁူးၶႃႈၼႃႇ ၵေႃႈလႆႈၸႅၵ်ႇၼႂ်းလၢႆးၶႃႈ။ လၢႆးၸႅၵ်ႇၼႃႇၼေႃႈ။ ဢူဝ်ႇၶေႇ ဢၼ်ၼႆႉလႆႈတိတ်းလၢႆးၶႃႈ။ လၢႆးၸႅၵ်ႇၶႃႈၼႃႇ။ မၼ်းၸင်ႇၶႂ်ႈႁူႉဝႃႈ ဢဝ် 13 ၶႃႈၼေႃႈ။ ပေႃးဝႃႈမၼ်း 1.10.30.1 ဢၼ်ၼႆႉ ႁဝ်းၶႂ်ႈႁူႉၼႆၼေႃႈ။ ပေႃးၶႂ်ႈႁူႉၼႆ 1 ၼႆႉ ႁဝ်းႁူႉၶႃႈၼႃႇ မၼ်းတေပဵၼ် 0 သီႇတူဝ် 0 သၢမ်တူဝ် ၼိုင်ႈတူဝ်ၼႆႉ ႁဝ်းႁူႉၶႃႈၼေႃႈ။ 10 ၼႆႉၵေႃႈ တေ 1010 ၼႆႉၵေႃႈ ႁဝ်းၵေႃႈႁူႉၶႃႈၼႃႇၼေႃႈ။ တၢင်းလင်ၼႆႉ တေမီး 0 0 0 ၼၼ်ႉၼႃႇ။ ဢၼ်ၼႆႉ ဢၼ် 13 ၼႆႉ ဢၼ်ၼၼ်ႉ ႁဝ်းပႆႇႁူႉၼႆၶႃႈလႄႈ ဝႆႉဝႃႈ ၵႃႈၼႆႉၵေႃႈ ၼိုင်ႈၼႆႉ ႁဝ်းႁူႉၶႃႈလူး တေပဵၼ် ၼိုင်ႈ 0 သီႇတူဝ် ဢဝ်ၼိုင်ႈၼႆႉ 13 ၼႆႉ ႁဝ်းဢမ်ႇႁူႉ ႁဝ်းႁူႉလၢႆး ၶႂ်ႈႁူႉလၢႆးၸႅၵ်ႇၼၼ်ႉၼႃႇ ႁဝ်းမႃးတႅမ်ႈ 13 ၼၼ်ႉၼႃႇ။ ယဝ်ႉၵေႃႈ ဢဝ်သွင်ၵိၼ်ၶႃႈၼႃႇ ၵေႃႈဢဝ်သွင်သႃႇမႃး သႃႇၵမ်းသၢင်ႈသၢင်ႈၼၼ်ႉၶႃႈၼႃႇ 13 2 6 လီ 12 12 ၵိုတ်းၵၼ်ၼိုင်ႈ။ ဢူဝ်ႇၶေႇ ၵိုတ်းၼိုင်ႈၵၼ်ၼႃႇ ၵၼ်ၼႆႉပဵၼ်ႁူၵ်းၶႃႈၼေႃႈ။ ၵိုတ်းၵၼ်ႁူၵ်း ဢဝ်မႃးႁူၵ်းမႃးသႂ်ႇၵၼ်ၼႆႉ ၼႆႉပဵၼ်သွင်ၵိၼ် ဢဝ်သွင်မႃး ၵိုတ်းၼိုင်ႈၼႆႉၶႃႈၼႃႇၼေႃႈ ၵိုတ်းၼိုင်ႈ ဢဝ်ၼိုင်ႈမႃးဝႆႉၵၼ်ၼႆႉၶႃႈ။ ၵမ်းၼႆႉၶိုၼ်းမႃးႁဵတ်းလႆႈ ၼႆႉ ၶိုၼ်းမႃးသႃႇလႅင်ဢၢၼ်ႇၶႃႈ ႁူၵ်းၶႃႈၼေႃႈ ၵိုတ်းတွင်ႈလီ 6 ဢၼ်ၼႆႉ 0 ဢၼ်ၼႆႉ ၵိုတ်း 0 ဢၼ်ၼႆႉ ၵိုတ်း 3 ၶႃႈၼေႃႈ ၵိုတ်း 3 2 ဢၼ်ၼႆႉပဵၼ် 0 ၶႃႈၼေႃႈ ဢဝ် 0 မႃးဝႆႉၼႆႉ ၵိၼ်ႁႂ်ႈၵမ်း ၼိတ်ႉ တလီ ၼိတ်ႉ ပဵၼ်ၼိုင်ႈ ပေႃးၼၼ်ၵေႃႈ ဢၼ်ၼႆႉပဵၼ်သွင် ၼႆႉပဵၼ်ၼိုင်ႈ ၼႆႉၵေႃႈပဵၼ်ၼိုင်ႈ ယၢမ်းသႂ်ႇ ၵိုတ်းၼိုင်ႈဝႆႉၶႃႈၼေႃႈ။ ၼႆႉၼႃႇ ၵိုတ်းၼိုင်ႈၼႂ်းတူဝ် ၼိုင်ႈၼႂ်းတူဝ် ၼိုင်ႈမႃးတႅမ်ႈသႂ်ႇၵၼ်ၼႆႉ ၼိုင်ႈၼႆႉမႃးတႅမ်ႈသႂ်ႇၵၼ်ၼႆႉ ပေႃးၼၼ်ၼႆႉ ၵေႃႈပဵၼ် ၶိုၼ်းၼပ်ႉလဵဝ်ၵၼ်ၼႆႉ ၶိုၼ်းၶႃႈၼႃႇ။ ပေႃးဝႃႈ ႁၵ်ႉသႃႇ 13 ၼႆႉ ပေႃးမႃးတီႈ ပၢႆႇၼႃႇရီႇၼႆႉ တေပဵၼ် 1101 1101 ႁဵတ်းၼႆၼႃႇ 13 ၼႃႇ 13 ပဵၼ် 1101 ၼႆႉ တေပွင်ႇႁႂ်ႈဢဝ် ၼႆႉၼႃႇ ပေႃး 13 ၼႆႉ ပေႃးၶိုၼ်းမႃးပဵင်းပၢႆႇၼႃႇရီႇၼႆႉ တေဢွၵ်ႇ 1101 ၶႃႈ။ ၵမ်းၼႆႉ သင်ဝႃႈၶႂ်ႈႁူႉတၢင်ႇဢၼ်ၵေႃႈ ႁဵတ်းၼႆၵေႃႈ ဢိူဝ်ႈ ၵွၼ်ႇ ၶွင်ၸၢမ်ႁဝ်းဝႆႉဝႃႈ 127 ၼေႃႈ။ ဢေႃႈ 127 ၼႆႉ မၼ်းၵေႃႈ ႁၢမ်ႈပႆႇၵႂႃႇၼၼ်ႉၼႃႇ။ ဢေႃႈ 15 ဢေႃႈ မီး 14 ၶႃႈၼေႃႈ။ 40 14 14.10.10.1 14 ၼႆႉ ႁဝ်းပႆႇႁူႉဝႃႈ ပဵၼ်ၵႃႈ 10 တွတ်ႉ တႄႉ ႁဝ်းႁူႉဝႃႈ ပဵၼ် 00 01 01 0 ဢၼ်ၼႆႉၵေႃႈ 0 0 0 0 1 0 1 0 ဢၼ်ၼႆႉပဵၼ် 0 0 0 0 0 0 0 1 ဢၼ်ၼႆႉ ႁဝ်းပႆႇႁူႉၼေႃႈ မႃးၸႅၵ်ႇ 14 ဢဝ်သွင်ၵိၼ်ၼႆႉၼႃႇ ၵိၼ်ၼႆႉဝႆႉ ၼႆႉ ၶုၼ်လီ သလီ ၸိုင် 0 ၵႃႈၼႆႉ မၼ်းပႅတ်ႈၼႃႇ ၼႆႉၶႃႈ ၼႆႉပဵၼ် 0 ၶႃႈ ဢဝ် 0 မႃးသႂ်ႇၵႃႈၼႆႉ ၵႃႈၼႆႉပဵၼ် 7 ၵႃႈၼႆႉ 7 မႃးသႂ်ႇၵႃႈၼႆႉ ၼႆႉ တွင်ႈလီ 6 ဢေႃႈ ၼႆႉ တွင်ႈလီ 6 ပေႃးၼၼ်ၵေႃႈ မႃးသႂ်ႇတူင်ႇ ၼႆႉ ၼႆႉ တွင်ႈလီ 6 ၵႃႈၼႆႉၼႆႉ တေပဵၼ် 1 ၶႃႈၼေႃႈ တွင်ႈလီ 6 ၼႆႉၶႃႈၼႃႇ ၼႆႉ တွင်ႈလီ 6 ၵိုတ်း 1 ၶႃႈၼေႃႈ 1 ၼႆႉ မႃးသႂ်ႇၵႃႈၼႆႉ 3 ၼႆႉ ၶိုၼ်းဢဝ်မႃးသႂ်ႇၵႃႈၼႆႉ ၵိုတ်း 3 ၶႃႈၼေႃႈ ၼႆႉ တလီ ၼႆႉ ၵိုတ်း 1 1 ဢၼ်ၼႆႉ မႃးသႂ်ႇပႅတ်ႈၵႃႈၼႆႉ 1 ဢၼ်ၼႆႉ မႃးသႂ်ႇပႅတ်ႈၵႃႈၼႆႉ မၼ်းၼၢၼ်းၵိၼ်ဢဝ်ၶႃႈၼႃႇ မၼ်းပဵၼ် 1 ဢႃႇ ပေႃးၼၼ်ၵေႃႈ ပဵၼ် 1110 ၼႆၶႃႈၼႃႇ 14။ ဝႆႉ 14 ၵႃႈၼႆႉ တေပဵၼ် 0 0 0 0 ပဵၼ် 1 1 1 0 ဢၼ်ၼႆႉပဵၼ်ၼင်ႇၼၼ်ၼေႃႈ။ ပေႃးပႆႇသုင်ၼႆႉ ပေႃးပဵၼ်မိူၼ်ၼင်ႇ 1 to 7 ၵေႃႈ 1 to 8 ၶဝ် ၸိူဝ်းၼၼ်ႉၵေႃႈ ၶိုၼ်းတွတ်ႇႁႂ်ႈၼႆၵေႃႈ 1 to 8 ၶဝ်ၼႆႉ ၶဝ်တေဢွၵ်ႇယၢဝ်းဝႆႉၼႆၶႃႈၼႃႇ။ ဢၼ်ၼၼ်ႉၼႃႇ ၶဝ်တိုၵ်ႉလႆႈတွတ်ႇ သၢမ်ၵမ်းဝႆႉၶႃႈၼေႃႈ။ ပေႃးၼၼ် တေလႆႈတွတ်ႇလိူဝ်ၼၼ်ႉၶႃႈၼႃႇ။ ပေႃးပဵၼ်မိူၼ်ၼင်ႇ 192 ၶဝ် ၸိူဝ်းၼၼ်ႉၵေႃႈ မၼ်းၵေႃႈမိူၼ်ၼၼ်ၼႃႇၶႃႈ။ ဢူဝ်ႇၶေႇ ၵမ်းၼႆႉ ႁဝ်းမေႃလၢႆးဢဝ် ႁႅၵ်ႉသီႇမႄႇ ပဵင်းထိုင် တႅၵ်ႇဢဝ် ပၢႆႇၼႃႇရီႇ ႁဝ်းမေႃၶႃႈၼေႃႈ။ ၵမ်းၼႆႉ ႁဝ်းၶိုၼ်းမႃးဢဝ်တီႈ ၼႃႇ ပၢႆႇၼႃႇရီႇ ထိုင် ႁႅၵ်ႉသီႇမႄႇ လႆႈၶႃႈၼေႃႈ။ ပၢႆႇၼႃႇရီႇ ထိုင် ႁႅၵ်ႉသ မိူၼ်ၼင်ႇဝႃႈ ႁဝ်းဝႃႈဝႆႉဝႃႈလႄႈ 1 1 1 0 ၼႆၼႃႇၶႃႈၼေႃႈ။ ဢၼ်ၼၼ်ႉၼႆႉ မၼ်းပဵၼ်ပၢႆႇၼႃႇရီႇဝႆႉၶႃႈၼႃႇ။ ပေႃးၶိုၼ်းၶႂ်ႈႁႅၵ်ႉသီႇမႄႇ ဢၼ်ၵူၼ်းႁဝ်းႁၼ်ငၢႆႈငၢႆႈၼႆႉ မၼ်းဢမ်ႇႁိုဝ်ဢႃႈၼႆ။ ႁဝ်းၶိုၼ်းမႃးသႂ်ႇလႄႈ ၼႆႉမီးသီႇဢၼ်ၶႃႈၼေႃႈ။ သေႃးရီႇ မီးသီႇဢၼ်ၶႃႈ။ ၼႆႉမီးသီႇဢၼ်ၼႆႉ ႁဝ်းဝႆႉႁဵတ်းထႅပ်ႉၼႃႇၼေႃႈ။ မၼ်းၸင်ႇဝႃႈ ၼႆႉ 0 ထႅပ်ႉ ၵႃႈၼႆႉၵေႃႈ တေပဵၼ် ၼႆႉ ထႅပ်ႉ ၼႆႉ ၼႆႉထႅပ်ႉ တွင်းထႅပ်ႉ ၼႆႉၼႃႇၶႃႈ။ ၼႆႉၶႃႈ ၼႆႉၶိုၼ်းမႃးဢဝ် ႁဵတ်းလႆႈၶႃႈ။ မိူၼ်ၼင်ႇ ၼႆႉ 0 ထႅပ်ႉၵေႃႈ 0 ၼႃႇၶႃႈ။ ၵႃႈၼႆႉ ၼႆႉတထႅပ်ႉၵေႃႈ ၼႆႉၵႃႈၼႃႇ။ ၼႆႉၼႃႇထႅပ်ႉ ၼႆႉ ၼႆႉတလီ ၼႆႉ ၼႆႉၼႃႇလီ လီ လီၶႃႈ။ လီၼႃႇလီ သျိတ်ႉ ၼႆႉပဵၼ် သျိတ်ႉၼႃႇၶႃႈ။ ၼႆႉၶႃႈ ၶဝ်ဢၼ်ၼၼ်ႉ ၶိုၼ်းမႃးပွင်ၵၼ်မူတ်း ၶိုၼ်းမႃးပွင်ၵၼ်မူတ်း ၼႆႉၶႃႈ။ ပႅတ်ႇ ပႅတ်ႇလႆႈမႃးပွင်ၵၼ်ၼႆႉ လႆႈ 12 ၼႃႇ 14 လႆႈပဵၼ် 14 ၼႃႇၶႃႈ။ လႆႈပၢႆႇၼႃႇရီႇ ဢၼ်ၼႆႉပဵၼ်လႆႈႁႅၵ်ႉသႃႇၶႃႈၼႃႇ ႁႅၵ်ႉသႃႇ EF ၼႃႇ။ ႁႅၵ်ႉသႃႇလႆႈ 14 ၶႃႈ။ ပွင်ႇဝႃႈ ဢၼ်ၼႆႉပဵၼ် 14 မိူၼ်ၵၼ်တင်း 1110 ၼႆၶႃႈၼႃႇ။ ပေႃးပဵၼ် 15 ၼႆႉ သမ်ႉပဵၼ် 1111 ၼႆၶႃႈၼေႃႈ။ ပေႃး 15 ပေႃးဝႃႈ ဢၼ်ၼႆႉလႆႈ 15 ၼႆ ဢမ်ႇယုမ်ႇယဝ်ႉ ၶိုၼ်းမႃးပဵင်းတူၺ်းၼႆၼႃႇ။ 1 1 1 1 ၼႆႉမႃးပွင်ၼႆၶႃႈၼႃႇ။ ဢၼ်ၼႆႉၶိုၼ်းမႃးတမ်း ၼိတ်ႉ ၼိတ်ႉ 0 ထႅတ်ႉ ၼိတ်ႉ တထႅတ်ႉ ၼိတ်ႉ တထႅတ်ႉ တွင်းထႅတ်ႉ ဢၼ်ၼၼ်ႉၼေႃႈ ၼိတ်ႉ 0 ထႅတ်ႉ ဢၼ်ၼၼ်ႉၵေႃႈပဵၼ် 1 ၼႃႇၼႃႇ။ ၼႆႉ ဢၼ်ၼႆႉပဵၼ် 1 ၼႆႉၵေႃႈၶိုၼ်းပဵၼ် 2 ၼႃႇလီႇ ၵေႃႈပဵၼ် 4 ၼိတ်ႉ ၼႃႇလီႇ 4 4 ၼႃႇလီႇ 8 ၼႆႉပဵၼ် 8 ပွင်ၵၼ်မူတ်းၼႃႇ။ 8 လႄႈ 4 ပွင်ၵၼ် 12၊ 12 လႄႈ 2 ပွင်ၵၼ် 14၊ 14 1 ပွင်ၵၼ်ပဵၼ် 15 ၼႃႇ။ လႆႈ 15 ၼႃႇ။ ၼႆႉလႆႈႁႅၵ်ႉသႃႇၼႃႇ။ ဢေႃႈ ထၢၼ်ႇၼႆႉလႆႈ လႆႈပဵၼ်မေႃပွင်ၶွင်မၼ်းၼႃႇၼေႃႈ။ ဢေႃႈ မွၵ်ႈၼႆႉလႄႈ ဢူဝ်ႇၶေႇ မိူဝ်ႈၼႆႉၼႆႉ ၵေႃႈဝႃႈမၼ်းပဵၼ် လၢႆးတွတ်ႇ IP ၵေႃႈလႄႈ မၼ်းတိုၵ်ႉပဵၼ် ယၢင်ႇၼႆၶႃႈၼေႃႈ။ တိုၵ်ႉတေလႆႈဝႃႈပဵၼ် မၼ်းပႆႇပႃးတူဝ်ထူပ်းၵၼ်ၼေႃႈ၊ တိုၵ်ႉပဵၼ်လိၵ်ႈလၢႆလၢႆၵူၺ်း တေဢွၼ်ၵၼ်ၶႃႈၼၢင်းၽွင်မၼ်းၼေႃႈ။ ဢူဝ်ႇၶေႇ ၵမ်းၼႆႉ ႁဝ်းတေမႃးၸႅၵ်ႇတူၺ်း IP ၼၼ်ႉၶႃႈၼေႃႈ ၵမ်းၼႆႉ။ ဢူဝ်ႇၶေႇ ၶိုၼ်းမႃးၸႅၵ်ႇတူၺ်း IP ၼႂ်း ၶလႅတ်ႉ A မိူၼ်ၵၼ်ၶႃႈဝႃႈ ၶလႅတ်ႉ A ၶႃႈဝႃႈပဵၼ် 1 တေႃႇထိုင် 2 ဢေႃႈ 1 7 ဢေႃႈ 1 to 6 ဢေႃႈ 1 တေႃႇထိုင် 1 to 6 ၼႃႇၼေႃႈ။ ၵမ်းၼႆႉ မိူၼ်ၼင်ႇဝႃႈ 1.0.0.1 ၼႆႉၼႃႇ ပွင်ႇဝႃႈ ႁူတ်ႉမီးသၢမ်ဢၼ် ၼႂ်းဝၢင်းမီးဢၼ်ၼႆႉၼေႃႈ မိူဝ်ႈလႂ် ဢၼ်ၼႆႉၵေႃႈ လၢတ်ႈၵႂႃႇတၢင်းလင် မိူဝ်ႈၵႆႈၶႃႈ ပိူၼ်ႈဝႃႈတေႁူႉ။ ဢူဝ်ႇၶေႇ ၵမ်းၼႆႉ သင်ဝႃႈႁဝ်းၶႂ်ႈႁဵတ်း ပေႃးမႃးတီႈ Snap Map ၼႆႉပဵၼ် Snap Map ၼႆႉ မၼ်းမၢႆထိုင်ဝႃႈ တေဢဝ်ၶူတ်ႉၵႃႈႁိုဝ် တေဢဝ်ၼႅတ်ႉဝိူၵ်ႉၵႃႈႁိုဝ်ၼႆႉ မၼ်းယူႇတီႈဢၼ်ၼႆႉၶႃႈၼႃႇ၊ ယူႇတီႈ Snap Map ၼႆႉၶႃႈ။ 255.0.0.0 မၼ်းတေပဵၼ်ၼႆၶႃႈ။ ပေႃးဢၼ်ၼႆႉ ပေႃးပဵၼ်သုၼ်လၢႆလၢႆၼႆႉ တေပဵၼ်ၶူတ်ႉၶႃႈ လူဝ်ႇႁူႉဝႆႉၶႃႈ။ 1255 ၼႆႉ ပွင်ႇဝႃႈ ပဵၼ်ၼႅတ်ႉဝိူၵ်ႉ မၼ်းမီးဢၼ်ဢဝ်ဝႆႉၶႃႈၼေႃႈ။ ၼႆႉ မၼ်းပဵၼ်မၢႆၵၼၢၼ်း ၵႃႈဢၼ်ၼႆႉသေတႃႉၵေႃႈ ႁဝ်းၶႂ်ႈႁဵတ်းႁႂ်ႈပဵၼ် ၶလၢတ်ႉသ် B ၵေႃႈလႆႈၶႃႈၼႃႇ။ ဢၼ်ၼႆႉ မိူၼ်ၼင်ႇဝႃႈ ထႅင်ႈ 1.0.0.1 ၼႆႉ ပဵၼ်ဝႆႉ ၶလၢတ်ႉသ် A။ ၵူၺ်းၵႃႈ ႁဝ်းၶႂ်ႈႁဵတ်းႁႂ်ႈပဵၼ် ၶလၢတ်ႉသ် B ၵေႃႈလႆႈယူႇ။ ထႅင်ႈၼႆႉ ႁဝ်း ဢၼ်ၼႆႉတေပဵၼ် 255.0.0.0 ၶႃႈၼႃႇ။ ဢၼ်ၼႆႉ ၶူတ်ႉမၼ်းပဵၼ် မီးသၢမ်ဢၼ်ၼႃႇ၊ ၶူတ်ႉလႆႈသၢမ်ဢၼ်ၼႆႉ ပဵၼ် ၶလၢတ်ႉသ် A ၶႃႈၼႃႇ။ ပေႃးၶႂ်ႈႁဵတ်းႁႂ်ႈပဵၼ် ၶလၢတ်ႉသ် B ႁဝ်းလူဝ်ႇႁဵတ်းႁႂ်ႈၶူတ်ႉမၼ်းလႆႈသွင်ဢၼ်ၶႃႈ။ IP မၢႆၼႆႉ ၼိုင်ႈၼႆႉ လႆႈဝႃႈပဵၼ် ၶလၢတ်ႉသ် A သေတႃႉ လၢႆးႁဵတ်းၵၢၼ်တေပဵၼ် ၶလၢတ်ႉသ် B ဝႆႉၶႃႈၼႃႇ။ ပေႃးႁဵတ်းၼႆ 10.0.1 ႁဝ်းၶိုၼ်းမႃးသႂ်ႇလႄႈ 255.255.0.0 ႁဵတ်းၼႆၶႃႈ။ ၼၼ်ႉၼႃႇ ၶူတ်ႉမၼ်းလႆႈၵႂႃႇ ၶူတ်ႉမၼ်းလႆႈၵႂႃႇသွင်ဢၼ်ၶႃႈၼေႃႈ။ ၼႂ်းဝွၵ်ႉၵေႃႈ သွင်ဢၼ်ၵေႃႈ ပဵၼ် ၶလၢတ်ႉသ် B ယူႇၶႃႈၼႃႇ။ ၼၼ်ႉ လၢႆးလႅၵ်ႈၼႃႇ။ မၢႆတေပဵၼ် ၶလၢတ်ႉသ် A ၵႃႈလၢႆးႁဵတ်းၵၢၼ်တေပဵၼ် ၶလၢတ်ႉသ် B ၶႃႈ။ ဢူဝ်ႇၶေႇ ၼၼ်ႉၼႆႉ ၵမ်းၼႆႉ တေမွၵ်ႇပွင်ႇၸႂ်ၶႃႈ မိူၼ်ၼင်ႇဝႃႈ ၵႃႈတေႁဵတ်းၼႆၼႃႇ 1.0.0.1 ဢၼ်ၼၼ်ႉၼႆႉ သင်ဝႃႈပဵၼ် ၶလၢတ်ႉသ် A ၶလၢတ်ႉသ် A ၼႆႉ မၼ်းတေလႆႈ ၼႅတ်ႉဝိူၵ်ႉဢၼ် ႁူတ်းလႆႈသၢမ်ဢၼ် ႁူတ်းလႆႈသၢမ်ဢၼ်ၶႃႈၼႃႇ။ မၼ်းတေဝႃႈ ႁူတ်းၼႆႉလႆႈသၢမ်ဢၼ် ဢၼ်ၼႆႉ လႅၵ်ႈၵႂႃႇထိုင် 254 ပေႃးဢၼ်ၼႆႉထိုင် 254 ယဝ်ႉ ဢၼ်ၼႆႉၶိုၼ်းလႅၵ်ႈမႃးတေႃႇထိုင် 255 ဢၼ်ၼႆႉၵေႃႈ လႅၵ်ႈမႃးတေႃႇထိုင် 255 ၼၼ်ႉၼႃႇ။ ၵႃႈၼႆႉ တေႃႇၵႂႃႇပဵၼ်ၼိုင်ႈ ဢၼ်ၼႆႉလႆႈတေႃႇထိုင်ၵႃႈၼႆႉၼၼ်ႉၼႃႇ။ ပေႃးဢဝ်ၶူတ်ႉဝၢင်းၵၼ်ၼေႃႈ မၼ်းတေလႆႈတေႃႇထိုင်ၵႃႈၼႆႉ ဝႃႈ ဢဝ်သဵင်ၶွတ်ႇတမ်ၼမ်ႉၽိတ်ႉၵႅင်ႈၼႃႇ ၵပ်းမႃးၼေႃႈ။ ပုင်ႇသၢမ်ၶႃႈၼေႃႈ။ ပုင်ႇသၢမ်ၼႆႉ မၼ်း 1.0.1 ၸုတ်ႇ မိူဝ်ႈၵႆႈၼႆႉ ပဵၼ်ၼိုင်ႈၶႃႈၼေႃႈ။ သွင် သၢမ် သီႇ ၼႆႉ ၵေႃႈဢဝ် သီႇ ႁႃႈ ႁူၵ်း ၸဵတ်း လႄႈ ပၼ်လူင်းၵႂႃႇလႄႈၼႆႉၼေႃႈ။ ပၼ်တေႃႇၶိုင်ႈ ပေႃးၸႂ် 254 ပေႃး 254 ယဝ်ႉ 1.0.1.254 ယဝ်ႉ ၶိုၼ်းပၼ်လႆႈထႅင်ႈ 1.0. ၵႃႈၼႆႉ တေပဵၼ်ၼိုင်ႈၼႃႇ၊ ၵႃႈၼႆႉ တေပဵၼ် 2.254 3.254 ၼႆႉ မၼ်းၼႆႉ သၢၵ်ႈ ယဝ်ႉ သီႇၼႆႉ လူင်းဢႃႈ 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 တေႃႇထိုင် ပေႃးထိုင် 255 ပုၼ်ႉၼၼ်ႉၶႃႈၼႃႇၼေႃႈ။ ပေႃးဢၼ်ၼႆႉ တေပဵၼ် ၶလၢတ်ႉသ် ဢၼ်ၼႆႉ 255 ယဝ်ႉ ၶိုၼ်းမႃးတေပႃးထႅင်ႈ ဢၼ်ၼႆႉထႅင်ႈဢၼ် ၼႆႉၼႆႉ တေပဵၼ် ၶလၢတ်ႉသ် A ၼေႃႈ။ ပေႃး ၶလၢတ်ႉသ် B ၼႆႉ တိုၵ်ႉတီႈ 255 ဢၼ်ၼႆႉၼၼ်ႉၼႃႇ။ ပွင်ႇဝႃႈ ဢၼ်ၼႆႉဝႃႈ မၼ်းပၼ်လႆႈၼမ်ၵႃႈႁိုဝ်ၼႆၶႃႈၼေႃႈ။ ပေႃးဝႃႈ ၼႂ်းၸိူဝ်းၼၼ်ႉၼႆႉ ၵမ်းၼႆႉ သင်ဝႃႈပဵၼ် 192 ဢႃႇ 192 ၼႆႉ ဢၼ်ႁဝ်းၵႆႉလႆႈႁၼ်ၼႆႉ ပဵၼ် ၶလၢတ်ႉသ် D ၶႃႈၼေႃႈ။ ၶလၢတ်ႉသ် D ဢၼ်ၼၼ်ႉ 191 ဢဝ် 192 ၶႃႈၼေႃႈ။ 192.168.0.1 ၼႆႉ ႁဝ်းႁၼ်ၼႆႉ ပဵၼ် ႁူဝ်ႉသ် လၢႆဢၼ်ၼႆႉၶႃႈၼႃႇၼေႃႈ။ ႁူဝ်ႉသ် ၼႆႉ လၢႆဢၼ်ၼႆႉ ဢၼ်သၢမ်ဢၼ်ၼႆႉ ပဵၼ်ၼႅတ်ႉဝိူၵ်ႉ။ ၵူၺ်းၵႃႈ ႁဝ်းဢမ်ႇၵျိူၵ်ႈမၢႆ 192 ၼႆႉ ႁဝ်းဢမ်ႇၶႂ်ႈလႆႈ ႁူဝ်ႉသ် လၢႆသွင်ဢၼ်ၼႆႉၵေႃႈလႆႈၶႃႈၼႃႇ။ မီးႁဵတ်းၼႆၶႃႈ 192 မိူဝ်ႈဝႃႈ သၼႅတ်ႉမႅတ်ႉ မၼ်းတေပဵၼ် 255.255.255.0 ၼႆ ပေႃးဝႃႈ 0 ၼႆ ႁူဝ်ႉသ် လၢႆဢၼ်ၼၼ်ႉၼႃႇၼေႃႈ။ 192.168.0.1 ၼႆႉ ႁဝ်းသၼႅတ်ႉမႅတ်ႉ ႁဵတ်းၼႆၶႃႈၼေႃႈ။ ၵမ်းၼႃႇ 255 ၼႆႉၼေႃႈ၊ 255 ၼႆႉ ဢဝ် 0 0 ၼႆၶႃႈ။ ဢၼ်ၼႆႉၼႆႉ ႁူတ်ႉ မၼ်းတေလႆႈသွင်ဢၼ်ဝႆႉလႄႈၶႃႈၼႃႇ။ ဝႃႈႁဝ်းႁဵတ်းၼႆ ၼႆႉၼႃႇ ဝႃႈႁဵတ်း ဢၼ်ႁဝ်းၵႆႉႁၼ်ၼႆႉ တေၵႆႉႁဵတ်းၼႆၶႃႈ။ 192.168.0.1 ၵေႃႈၼႆ သၼႆႉမၼ်း 255.255.255.0 ႁဵတ်းၼႆၶႃႈၼႃႇ။ ၼႆႉပဵၼ်ပိူင်ၽဵၼ်ႈ ပဵၼ်ၶလၢတ်ႉ D ၶႃႈၼႃႇ၊ ၶလၢတ်ႉ D ၶႃႈၼႃႇ။ ၵမ်းၼႆႉ ႁဝ်းဢမ်ႇၵဵပ်းမၢႆဢၼ်ၼႆႉ ၵဵပ်းမၢႆ 192 ၼႆႉ ၵေႃႈ ႁူတ်ႉၼႆႉ ႁဝ်းသမ်ႉလူဝ်ႇသွင်ဢၼ်ၼႆႉၼႆၵေႃႈ ႁဝ်းမႃးပျွင်းပႅတ်ႈၶႃႈၼေႃႈ။ ပေႃးပျွင်းပႅတ်ႈၼႆၵေႃႈ ႁူတ်ႉၼႆႉ လူဝ်ႇသွင်ဢၼ်ၵေႃႈ ပဵၼ်သွင်ဢၼ်ၼႆႉၶႃႈ။ 192.168.0.1 ႁူတ်ႉၼႆႉ လူဝ်ႇသွင်ဢၼ်ၶႃႈၼေႃႈ။ ၶိုၼ်းမႃးလႅၵ်ႈမၼ်းၼႆႉ မၼ်း 255.255.0.0 ၼႆၵေႃႈ မီးႁူတ်ႉသွင်ဢၼ်ၼႃႇၶႃႈၼႆႉ။ မၢႆၼႆႉပဵၼ်ၶလၢတ်ႉ D ၶႃႈၼေႃႈ။ ၵေႃႈၼႃႇ လၢႆးႁဵတ်းၵၢၼ် ဢၼ်ႁဵတ်းၵၢၼ်ၼႆႉ ပဵၼ်ၶလၢတ်ႉ B ၶႃႈၼႆႉ။ ၸႂ်ႈၶႃႈ။ မၼ်းယူႇတီႈမၢႆၼႆႉၶႃႈၼႃႇ။ ပေႃးဝႃႈမၼ်းယူႇတီႈမၢႆၵေႃႈ ဢၼ်မၼ်းၸႅၵ်ႇၶလၢတ်ႉ A ၶလၢတ်ႉ B ၶလၢတ်ႉ C ၼႆႉ မၼ်းယူႇတီႈဢၼ်ပဵၼ် သႅတ်ႉၼႅတ်ႉမႅတ်ႉ ၼႆႉၶႃႈၼႃႇ။ မၼ်းယူႇတီႈဢၼ်ၼႆႉၶႃႈ။ ပေႃးဢၼ်ၼႆႉ 255 မီးသွင်ဢၼ် မၼ်းပဵၼ်ၶလၢတ်ႉ B ၶႃႈဝႃႈ။ 0 ၼႆႉ မီးသွင်ဢၼ် ၶလၢတ်ႉ B ၶႃႈ။ ပုင်ႇၸၢင်ႇၶႃႈၼႃႇ ၶႃႈႁဵတ်းၼႆႉ ဢၼ်ၼႆႉၼႆႉ မၼ်းတေလႆႈတေႃႇထိုင်ၵႃႈႁိုဝ်ၼႆႉ တေလႆႈတေႃႇထိုင် 192.168.255.254 ၼႆႉ မၼ်းတေလႆႈတေႃႇထိုင်ၵႃႈၼႆႉၶႃႈၼႆႉ တေလႆႈတေႃႇထိုင်ၵႃႈၼႆႉ 255 ၵႂႃႇၵႃႈၼႆႉၼႆႉ ဢၼ်ၼႆႉတေပဵၼ် 0 ၶႃႈ ဢၼ်ၼႆႉ 255 ဢၼ်လႆႈတေႃႇထိုင်ၵႃႈၼႆႉၶႃႈ။ ၵမ်းၼႆႉ ႁဝ်းႁဵတ်းၸၢမ်းတူၺ်း ဢၼ်ဢၼ်ၼႆႉဢၼ်ၶႃႈၼေႃႈ။ ၸၢမ်းတူၺ်း ဢႅၵ်ႉသႃႇသၢႆႉ ဢၼ်ၶႃႈ။ ႁဵတ်းၸၢမ်းတူၺ်း ၶွင်မၼ်းၶႃႈၼေႃႈ။ ၼႂ်းၼႆႉ ၶွမ်းဢွၼ်ႇၼႆႉ မီးသုၺ်ႇ ဢၼ်ၼႆႉ ၶွမ်ႇပိဝ်ႇတႃႇလုၵ်ႈ ၶွမ်ႇပိဝ်ႇတႃႇဢဝ်သီႇလုၵ်ႈၶႃႈလႄႈ။ ဢူဝ်ႇၶေႇ ၼႆႉ ၶွမ်ႇပိဝ်ႇတႃႇသီႇလုၵ်ႈၼႆႉ ၼႆႉ လုၵ်ႈၼေႃႈ ပၼ် IP 192.168.0.1 သၼႅတ်ႉမႅတ်ႉ 255.255.0.0 ၵႃႈၼႆႉ ႁႂ်ႈလႆႈပဵၼ် 192.168.100 100 ၶႃႈၼႃႇ .1 IP 255.255.0.0 192.168.254.254 ၼႆႉပဵၼ် 255.255.0.0 192.168.0. 200 ၵႃႈၼႆႉပဵၼ် 255.255.0.0 ၶဝ်ၸိူဝ်းၼၼ်ႉၼႆႉ ၶဝ်ၸိူဝ်းၼၼ်ႉၼႆႉ တွင်းၶဝ်တေဢႅမ်ႇၼႆႉၶႃႈ။ တွင်းၶဝ်တေဢႅမ်ႇၼႆႉၵၼ်လႆႈၶႃႈ၊ တွင်းၶဝ်တေၶျႅၵ်ႉၵၼ်လႆႈ။ ၸၢမ်းတူၺ်းၶႃႈၼေႃႈ။ ပုင်ႇၸၢမ်းတႄႉ တေၸႂ်ႉဢၼ်လၢႆးၼႆႉႁဵတ်းၶႃႈ။ ၶႃႈ လၢႆးတွတ်ႇ IP ၼႆႉ ဝၼ်းၼႆႉတႄႉ ႁဝ်းၵိုတ်းၵၼ်ၼႆၶႃႈၼေႃႈ။ ပဵၼ် ဝႃႈမၼ်းပဵၼ် ၸုပ်ႈ ပွၵ်ႈၵမ်းၼိုင်ႈၶႃႈၼေႃႈ။ ဝႃႈတွၼ်ႈသွင် တေမီးထႅင်ႈၶႃႈ။ ၼႂ်းတွတ်ႇ IP ၼႆႉ မၼ်းပႆႇယၢဝ်းၶႃႈၼေႃႈ၊ မၼ်းတိုၵ်ႉသုၵ်ႉသၵ်ႉယဝ်ႉၼႃႇၶႃႈ။ မႂ်ႇသုင်ၶႃႈၼေႃႈ။